မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၶႃႈ တီႈၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈ တီႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ လႄႈ တၢင်းၾဵတ်ႉပုၵ်ႉၶႃႈ ၵူႈၵေႃႉၵေႃႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃး ထွၼ်ငိုၼ်းၼႂ်းတိၵ်ႉတွၵ်ႉၼႆၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈ ၶႃႈလႆႈႁဵတ်းၶလိပ်ႉဝီႇတီႇဢူဝ်ႇလူင်း လၢႆးႁႃတႆးၵေႃႉမႃးလဵၼ်ႈၸွမ်း ဢမ်ႇၼၼ်ၵေႃႈ လၢႆးႁႃငိုၼ်းၼႂ်းတိၵ်ႉတွၵ်ႉၼႆၶႃႈၼေႃႈ။ ၵေႃႈယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ မႃးၼႂ်းတွၼ်ႈၼႆႉၵေႃႈ ႁဝ်းၶႃႈတေမႃးထွၼ်ငိုၼ်းၼႂ်းတိၵ်ႉတွၵ်ႉၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈပီႈၼွင်ႉၶႃႈတေၶဝ်ႈထွၼ်ငိုၼ်းဢဝ်ၼႂ်းတီႈဢႅပ်ႉတိၵ်ႉတွၵ်ႉၼၼ်ႉ ၼိုင်ႈၵေႃႈ ၶႃႈတေလႆႈမီးမၢႆလဵၵ်ႈပၼ်းသီးၼႆၶႃႈၼေႃႈ။ သွင်ၵေႃႈ ၶႃႈတေလႆႈမီးပိူဝ်းထူဝ်း တီႈဢၼ်ၵွင်ႉဝႆႉတင်းမၢႆလဵၵ်ႈပၼ်းသီးႁဝ်းၶႃႈၼၼ်ႉၼႆၶႃႈၼေႃႈ။ ပေႃးမီးသွင်ဢၼ်ၼႆႉယဝ်ႉ ၸင်ႇၵွႆႈၸၢင်ႈထွၼ်ဢဝ်ငိုၼ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးဝႆႉသွင်ဢၼ်ၼႆႉယဝ်ႉၼႆၵေႃႈ ႁဝ်းၶႃႈတဵၵ်းၶဝ်ႈတီႈၽွမ်ႉၽႄႈၼႆၶႃႈၼေႃႈ။ ၽွမ်ႉၽႄႈၵေႃႈမၢႆထိုင် ႁဝ်းၶႃႈဢဝ်မၢႆလဵၵ်ႈထူဝ်းရသပ်းမိုဝ်းထိုဝ်ႁဝ်းၶႃႈၼၼ်ႉ ၵွင်ႉသႂ်ႇတီႈပၼ်းသီးထၼႃးၶၢၼ်းၶွင်ႁဝ်းၶႃႈၼၼ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးဢၼ်တီႈၶႃႈလၢတ်ႈမႃးမိူဝ်ႈၵႆႈၼၼ်ႉယဝ်ႉၼႆၵေႃႈ ၵမ်းၼႆႉၵေႃႈ ႁဝ်းၶႃႈတေၶဝ်ႈၵႂႃႇထွၼ်ဢဝ်ငိုၼ်းၼႂ်းဢႅပ်ႉတိၵ်ႉတွၵ်ႉၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတဵၵ်းတီႈၶေႃႈတီႈလဵၼ်ငိုၼ်းၼၼ်ႉၼႆၶႃႈၼေႃႈ။ လဵၼ်သီလိူင်လိူင်ၼၼ်ႉၶႃႈၼေႃႈ။ ပေႃးဝႃႈၶဝ်ႈၵႂႃႇတီႈၼႆႈယဝ်ႉၵေႃႈ မႃးတၢင်းတႂ်ႈၼႆႉၼႆၶႃႈ။ ၶႃႈၵေႃႈၶဝ်ႈမႃးတဵၵ်းတီႈငိုၼ်းတီႈႁဝ်းၶႃႈမီးဝႆႉၼၼ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတဵၵ်းတီႈၼၼ်ႈယဝ်ႉၵႂႃႇယဝ်ႉၼႆၵေႃႈ ႁဝ်းၶႃႈတေမႃးထွၼ်ၼႆၶႃႈၼေႃႈ။ ႁဝ်းၶႃႈတဵၵ်းၶဝ်ႈတီႈဝႃႈထွၼ်ငိုၼ်းၼႆၼၼ်ႉၶႃႈၼႃႇ။ တေႃႈလဵဝ်ငိုၼ်းၶႃႈၵေႃႈမီးဝႆႉ 3 ဝၢတ်ႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးထွၼ်ငိုၼ်းၼႂ်းတိၵ်ႉတွၵ်ႉၸွမ်းၵၼ်ၼႆၶႃႈ။ ႁဝ်းၶႃႈတဵၵ်းတီႈထွၼ်ၼၼ်ႉၼႆၶႃႈၼေႃႈ။ ပေႃးဝႃႈၶႃႈတဵၵ်းတီႈၼၼ်ႈယဝ်ႉၼႆၵေႃႈ တေမႃးတီႈၼႃႈၼႆႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၶဝ်ႈမႃးၼႃႈၼႆႉယဝ်ႉၼႆၵေႃႈ ႁဝ်းၶႃႈၵေႃႈမႃးသႂ်ႇ တွၼ်ႈတႃႇတေထွၼ်ဢဝ်ငိုၼ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မၢႆလဵၵ်ႈပၼ်းသီးႁႃႉ ပိူဝ်းထူဝ်း ၸႃႉၵႃႈၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈတေၸႂ်ႉၽွမ်ႉၽႄႈသေထွၼ်ဢဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈၶႃႈမီးထူးမၼီးဝေႃးလဵတ်ႉၼၼ်ႉၶႃႈၼေႃႈ။ ပေႃးမႃးတီႈၼႆႈၵေႃႈ မၼ်းၸႂ်ႉသႂ်ႇမၢႆလဵၵ်ႈ မၢႆပိူဝ်းထူဝ်းၶွင်ႁဝ်းၼႆၶႃႈၼေႃႈ။ တွၼ်ႈတႃႇတေထွၼ်ဢဝ်ငိုၼ်းၼႂ်းတိၵ်ႉတွၵ်ႉၼၼ်ႉၶႃႈၼႃႇ။ ၶႃႈတေသႂ်ႇပိူဝ်းထူဝ်းၶႃႈၵမ်းၼိုင်ႈၼႆၶႃႈၼေႃႈ။ ပိူဝ်းထူဝ်းၼႆႉၵေႃႈ ၶႃႈလႆႈဢဝ်ၵွင်ႉဝႆႉ တီႈတၢင်းပၼ်းသီးထၼႃးၶၢၼ်းၶႃႈႁဝ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်မၢႆပိူဝ်းထူဝ်းၼႆႉသႂ်ႇၼႆၶႃႈ။ ပေႃးဝႃႈႁဝ်းၶႃႈဢဝ်မၢႆလဵၵ်ႈထူဝ်းရသပ်းႁဝ်းၶႃႈ မၢႆမိုဝ်းထိုဝ်ႁဝ်းၶႃႈ ၵွင်ႉသႂ်ႇဢႅပ်ႉတိၵ်ႉတွၵ်ႉယဝ်ႉၼႆၵေႃႈ ၵမ်းၼႆႉၵေႃႈ ၶႃႈတေမႃးထွၼ်ငိုၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉၶႃႈထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ယူႇယူႇသေၵေႃႈ ဢဝ်ပိူဝ်းထူဝ်းၶႃႈသႂ်ႇၼၼ်ႉ ဢမ်ႇလႆႈၼႆၶႃႈ။ လႆႈပဵၼ်မၢႆၽူင်းဢၼ်တီႈႁဝ်းၶႃႈဢဝ်ၵွင်ႉဝႆႉ တီႈပၼ်းသီးထၼႃးၶၢၼ်းႁဝ်းၶႃႈၼၼ်ႉၼႆၶႃႈၼေႃႈ။ ပၼ်းသီးပၢၼ်ႇႁဝ်းၶႃႈၼၼ်ႉၼႆၶႃႈၼေႃႈ။ တေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ပေႃးဝႃႈဢမ်ႇၸႂ်ႈၸိူင်ႉၼၼ်သေၵေႃႈ ယူႇယူႇႁဝ်းၶႃႈမႃးဢဝ်မၢႆပိူဝ်းထူဝ်းၶႃႈၼၼ်ႉ မႃးသႂ်ႇၼႂ်းဢႅပ်ႉတိၵ်ႉတွၵ်ႉၼႆ မၼ်းတေဢမ်ႇလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈမၼ်းၸၢင်ႈဢူၼ်းၵႂႃႇတီႈလႂ်ၼၼ်ႉၶႃႈၼေႃႈ။ ဢေႃႈၶႃႈ ပေႃးၶႃႈႁဵတ်းၼၼ်ယဝ်ႉၵႂႃႇယဝ်ႉၼႆၵေႃႈ ၼႆၵေႃႈ ၶႃႈတေမႃးထွၼ်ၼႆၶႃႈၼေႃႈ။ မၼ်းၵေႃႈလၢတ်ႈဝႃႈ ၵၢၼ်ထွၼ်ငိုၼ်းၼၼ်ႉ ဢမ်ႇပႆႇမႅၼ်ႈၼႆၶႃႈၼေႃႈ။ ထွၼ်တူၺ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၶႃႈတေမႃးထွၼ်ထႅင်ႈၵမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတဵၵ်းတီႈထွၼ်ၼႆၶႃႈၼေႃႈ။ ထွၼ်ငိုၼ်းၼႆၶႃႈၼေႃႈ။ ပေႃးၶႃႈတဵၵ်းၶဝ်ႈတီႈၼၼ်ႈယဝ်ႉၵေႃႈ တေမႃးတီႈၼႃႈထွၼ်ငိုၼ်းၼႆၶႃႈၼေႃႈ။ ႁဝ်းၶႃႈတေတဵၵ်းၶဝ်ႈထွၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉ ႁဝ်းၶႃႈဢဝ်မၢႆလဵၵ်ႈထူဝ်းရသပ်း မၢႆမိုဝ်းထိုဝ်ႁဝ်းၶႃႈ ၵွင်ႉသႂ်ႇဢႅပ်ႉတိၵ်ႉတွၵ်ႉဝႆႉၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေမႃးထွၼ်ယဝ်ႉၼႆၶႃႈၼေႃႈ။ ငိုၼ်းၶွင်ၶႃႈၼႂ်းဢႅပ်ႉတိၵ်ႉတွၵ်ႉၼႆႉၵေႃႈ တေၶဝ်ႈၵႂႃႇၸူးတီႈပၼ်းသီးၶႃႈၼႆၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈတေမႃးထွၼ်ၼႆၶႃႈၼေႃႈ။ ၵမ်းၼႆႉၵေႃႈ ယိုၼ်ယၼ်ၽိူဝ်ႇထွၼ်ငိုၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈတေၶဝ်ႈထွၼ်ၸွမ်းၵၼ်ၶႃႈ။ ၵေႃႈတဵၵ်းတီႈၼႆႈ တွၼ်ႈတႃႇတေထွၼ်ဢဝ်ငိုၼ်းၼၼ်ႉၼႆၶႃႈၼေႃႈ။ တေႃႈလဵဝ်ၵေႃႈထွၼ်ဢဝ်လႆႈယဝ်ႉၼႆၶႃႈၼေႃႈ။ တေႃႈလဵဝ်ၵေႃႈတႅမ်ႈၶႃႈႁဝ်း တီႈၶႃႈႁဝ်းလဵၼ်ႈတိၵ်ႉတွၵ်ႉသေ ၵေႃႈတူၺ်းတိၵ်ႉတွၵ်ႉသေ မၼ်းလႆႈၼၼ်ႉၵေႃႈ ႁႃလၢႆၵႂႃႇမူတ်းယဝ်ႉၼႆၶႃႈၼေႃႈ။ ၼႆၵေႃႈ တၢင်းဢႅပ်ႉတိၵ်ႉတွၵ်ႉၶဝ်ၵေႃႈ ဢူၼ်းငိုၼ်း 3 ဝၢတ်ႇၼႆၶႃႈၼေႃႈ ၶဝ်ႈၼႂ်းပၼ်းသီးၶႃႈႁဝ်းယဝ်ႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ ပႆႇလႆႈထွၼ်ဢဝ်ၼႆၵေႃႈ မႃးတူၺ်းလွၵ်းလၢႆးထွၼ်ငိုၼ်း တီႈၶလိပ်ႉဝီႇတီႇဢူဝ်ႇၶႃႈ တီႈၶျွင်ႈယူႇထုပ်ႉၶႃႈၼႆႉသေၵေႃႈ ၶဝ်ႈၵႂႃႇထွၼ်ဢဝ်ၼၼ်ႉၶႃႈၼေႃႈ။ ပေႃးဝႃႈမၼ်းၶူပ်း 3 ဝၢတ်ႇၶိုၼ်ႈၼိူဝ်ယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇထွၼ်ဢဝ်လႆႈၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈပီႈၼွင်ႉၶႃႈ ပေႃးဝႃႈၶဝ်ႈမႃးၼႂ်းဢႅပ်ႉတိၵ်ႉတွၵ်ႉၼႆၵေႃႈ မႃးပဵၼ်တႆးၵေႃႉၼၢင်းၶႃႈၵေႃႈလႆႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လွၵ်းလၢႆးႁႃငိုၼ်းၼႂ်းတိၵ်ႉတွၵ်ႉၼၼ်ႉၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ပႆႇလႆႈယၢမ်ႈလဵၼ်ႈတိၵ်ႉတွၵ်ႉၼႆၵေႃႈ ပေႃးဝႃႈတ တၢဝ်းလူတ်ႇ တိၵ်ႉတွၵ်ႉမႃးယဝ်ႉၼႆၵေႃႈ မႃးၸႂ်ႉရႁတ်ႉၶႃႈၼႆႉ သႂ်ႇၵေႃႈလႆႈၼႆၶႃႈၼေႃႈ။ တီႈႁၼ်ယူႇဝႆႉတီႈၼႃႈၸေႃးဝီႇတီႇဢူဝ်ႇၶႃႈၼႆႉၼႆၶႃႈၼေႃႈ။ သႂ်ႇရႁတ်ႉၶႃႈၼႆႉၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ၶႃႈလဵၼ်ႈတိၵ်ႉတွၵ်ႉ ႁႃငိုၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ႁႃၵႂႃႇၵမ်းဢိတ်းၵမ်းဢွတ်းၼႆၶႃႈၼေႃႈ။ ယဝ်ႉၵေႃႈ ၵဵပ်းဝႆႉႁွမ်ဝႆႉတိၵ်းတိၵ်း ပေႃးဝႃႈလႆႈတဵမ်တီႈၶဝ်မၵ်းမၼ်ႈဝႆႉယဝ်ႉၼႆၵေႃႈ ၶႃႈၵေႃႈမႃးထွၼ်ဢဝ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးမီးၶၢဝ်းယၢမ်းၵေႃႈ ၶႃႈၵေႃႈႁဵတ်းၶလိပ်ႉဝီႇတီႇဢူဝ်ႇလူင်းႁေ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လၢႆးထွၼ်ငိုၼ်းၼႂ်းတိၵ်ႉတွၵ်ႉၼႆၶႃႈၼေႃႈ။ ဢၼ်တီႈပီႈၼွင်ႉၶႃႈႁၼ်ယူႇၼႆႉၵေႃႈ တေပဵၼ်ၶျွင်ႈယူႇထုပ်ႉၶႃႈႁဝ်းၼႆၶႃႈၼေႃႈ။ မီးၸိုဝ်ႈဝႃႈ ၵႅဝ်ႈၸႂ်ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶႃႈ ၶဝ်ႈမႃးတူၺ်းမႂ်ႇမႂ်ႇ ပႆႇလႆႈၵူတ်းတိတ်းတၢမ်းၼႆၵေႃႈ ၽၢၵ်ႇတိတ်းတၢမ်းၶျွင်ႈၶႃႈႁဝ်းဢိတ်းၼိုင်ႈၼႆၶႃႈၼေႃႈ။ ၽၢၵ်ႇတိတ်းတၢမ်းပၼ်ႁႅင်းၸႂ်ၶႃႈႁဝ်းဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈမႃးတႃႇသေႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶလိပ်ႉဝီႇတီႇဢူဝ်ႇၶႃႈႁဝ်းႁဵတ်းလူင်းဝႆႉၼႆၶႃႈၼေႃႈ။ တေၵဵဝ်ႇၵပ်း တၢင်းႁူႉတၢင်းႁၼ် ထမ်ႇမတြႃး လၢႆဢၼ်လၢႆၸိူဝ်ႉလၢႆလွင်ႈၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶႃႈမႃးတူၺ်းၼႆၵေႃႈ ၽၢၵ်ႇတိတ်းတၢမ်းဢိတ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။